ဢပုမ်ႇ ၶုၼ်သၢမ်လေႃး ၼၢင်းဢူးပဵမ်ႇ ၵဵင်းတွင်း မိူဝ်ႈပီ 370 ၼီႈ သိူဝ်ႁူမ်ၽႃႉ ၸဝ်ႈယီႈဢုပ်ႉပိူင်ႇမိူင်း ဝဵင်းၵဵင်းတွင်းၼၼ်ႉ ဝၢၼ်ႈမိူင်းၵတ်းယဵၼ် မူၼ်ႈသိူဝ်းလီတႄႉယဝ်ႉ။ ၵွပ်ႈၼမ်ႉလိၼ် တီႈၽုၵ်ႇသွမ်ႈလီလႄႈ မၢၵ်ႇၶဝ်ႈတဝ်ႈၼမ်ႉၵေႃႈၼမ် မီးၸမ်ၼမ်ႉတဵင်း ၼႃႈလိၼ်ပဵင်းပၢင်ႇ မီးလွႆႁၢင်ႇပဵၼ်တီႈ မႅၼ်ႈၸႂ်ပီႈၼွင်ႉၵူႈၵေႃႉ ၵူၼ်းၵႃႉၵူၼ်းၶၢႆ ပဵၼ်သၢႆပဵၼ်ၸုမ်း ၵႂႃႇငၢႆႈမႃးလီ တင်းပီတင်းပီ ပေႃးဢမ်ႇထၢတ်ႇဢမ်ႇဝၢႆးယူႇ။ ၼႂ်းပွၵ်ႉဝၢၼ်ႈႁႆး မီးသထေးလူင် လုင်းၵူႉတိင်ႇၼႃႉ လႄႈ ၼၢႆးသထေး ၵၢၼ်ထႃႉၵၢၼ်ယုင်ႇ ၶမ်းပူင်ႇငိုၼ်းၼမ် ယူႇႁိုင်ၸမ်မႃး 10 ပီယၢဝ်း 20 ပီလိူၼ် ဢမ်ႇပႆႇတွၼ်ႉမီးလုၵ်ႈႁၵ်ႉႁွတ်ႈ ၼၵ်းမၢၵ်ႇႁူဝ်ၸႂ် ၼၢႆးသထေးလူင်သေပွၵ်ႈ။ ထိုင်မႃးပီ 376 ၼီႈ ၼၢႆးသထေးလူင် ပႃးထူင်သၼ်ႇထေႇ မႃးတႄႇၼႂ်းတွင်ႉသေယဝ်ႉ မိူဝ်ႈလိူၼ်သီႇမူၼ်း ဝၼ်းဢင်းၵၢၼ်းၼၼ်ႉ လႆႈႁၼ်ၼႃႈလုၵ်ႈၸၢႆးဢွၼ်ႇၵေႃႉၼိုင်ႈ လုင်းသထေးလူင် ၸင်ႇတၢင်ႇပၼ်ၸိုဝ်ႈဝႃႈ ၸၢႆးၶုၼ်သၢမ်လေႃး ၼႆယဝ်ႉ။ ၸၢႆးၶုၼ်သၢမ်လေႃးၵေႃႈ ယႂ်ႇမႃးၸွမ်းလိူၼ်ၸွမ်းပီ သမ်ႉပေႃးပဵၼ်မၢဝ်ႇႁၢင်ႈလီ ဢသၢၵ်ႈပေႃးလႆႈ 18 19 ယၢင်ႈၶဝ်ႈၼႂ်း 20 ပဵၼ်ၶၢဝ်းၽွင်းဢၼ် သၢဝ်လဝ်းၵဵင်းတွင်း မွင်းၶႂ်ႈႁၼ် မွင်းၶႂ်ႈလႆႈပဵၼ်ႁေႃပဵၼ်ႁိူၼ်း လူၺ်ႈမၼ်းယူႇယဝ်ႉ။ ၵႂႃႇလႂ်ပိူၼ်ႈတၵ်ႉ ပေႃးၶၢၼ်ႉမွၵ်ႇ ပိူၼ်ႈယွၵ်ႇ ပေႃးၶၢၼ်ႉၶူဝ် ၵွပ်ႈပိူဝ်ႈသူပ်းတူဝ်ႁူဝ်ၸႂ် ၶၢဝ်သႂ်ၸိုၼ်ႈၸၢင်ႇ ၼႃႈပၢင်ႇယုမ်ႉငၢႆႈဝႆႉလႄႈ ၼၢင်းသၢဝ်ၵေႃႈ ဢမ်ႇမၢႆၶုၼ်သၢမ်လေႃး ပေႃးဢမ်ႇၶႂ်ႈမီးၽႂ်ယူႇယဝ်ႉ။ ဢၼ်ႁူဝ်ၸႂ်တူင်ႉၶွၼ်း ႁမ်ႉတွၼ်းသေပိူၼ်ႈတႄႉ မီးၼၢင်းဢူးပႅမ် ၼင်ႇႁိုဝ်တေလႆႈတၢင်းႁၵ်ႉ ၸၢႆးၶုၼ်သၢမ်လေႃးၼၼ်ႉ မၼ်းၼၢင်းၼႅတ်ႈၶတ်းၸႂ် ႁၢင်ႈၶိူင်ႈႁႂ်ႈၶႅမ်ႉသေပိူၼ်ႈ ၶဝ်ႈၸူးတေႃႇၼၢႆးသထေးလူင် ၵၢၼ်ထႃႉၵၢၼ်ယုင်ႇယူႇယဝ်ႉ။ ၼင်ႇႁိုဝ်တေလႆႈမိူဝ်းပဵၼ်လုၵ်ႈပႂ်ႉၼၢႆးသထေး ပဵၼ်မေးၶုၼ်သၢမ်လေႃးၼၼ်ႉ ၼၢင်းဢူးပႅမ် ဢမ်ႇၶၢၼ်ႉဢမ်ႇၵၢၼ်ႉ ၸဵမ်ၸဝ်ႉႁၢၼ်ႉတေႃႇၶမ်ႈ ႁႂ်ႈဢၼ်ၼၢင်းသထေးလူင် ႁၵ်ႉႁူမ်ၸူမ်းပႅင်း ၶတ်းႁႅင်းႁဵတ်းၵၢၼ်ပၼ် ဢမ်ႇယၢင်ႉဢမ်ႇယူႇ ၵႆႉသူႇၵႆႉၸႂ် လၢတ်ႈယႂ်းသူပ်းဝၢၼ် ၵႂၢမ်းဢၼ်သၢၼ်ၶၢတ်ႇ တိုၼ်းဢမ်ႇလၢတ်ႈ ၼင်ႇႁိုဝ်တေမႅၼ်ႈထၢတ်ႈၸႂ် ပူႇထဝ်ႈၼၢႆးထဝ်ႈၼၼ်ႉ မၼ်းမေႃၶိုင်တႄႉတႄႉ။ ၵွပ်ႈပၢၼ်ဢၼ်မိူဝ်ႈၼၼ်ႉ ဢမ်ႇလႆႈယွၼ်းသူးႁူမ်ႈၵၼ်မႃး ၼၢင်းဢူးပႅမ် ၶတ်းၸႂ် ႁႂ်ႈသၢမ်လေႃးႁၵ်ႉၶိုၼ်းတၢၼ်ႇႁိုဝ်ၵေႃႈ မၢၵ်ႇႁူဝ်ၸႂ်တၢင်းႁၵ်ႉသၢမ်လေႃး ၼွၼ်းၶိုၼ်းယင်းဢမ်ႇၽၼ် ၵၢၼ်ယုမ်ႉလၢတ်ႈတေႃႇတၢၼ်ႇႁိုဝ်ၵေႃႈ ဢမ်ႇႁႂ်ႈၸႂ်သၢမ်လေႃးဝႆၶွၼ်းမႃးလႆႈ။ သၢမ်လေႃးဢမ်ႇၸင်းသေတႃႉ ၵူဝ်လႆႈႁၼ် ၵူဝ်လႆႈႁၵ်ႉမႅၼ်ႈၼၢင်းဢူးပႅမ်ၼႆယဝ်ႉ။ မီးဝၼ်းၼိုင်ႈ မႄႈသၢမ်လေႃး ႁႂ်ႈပေႃးဝၢင်းၸႂ်ၼႆသေ လၢတ်ႈႁႂ်ႈသၢမ်လေႃးၶဝ်ႈၸႂ် မိူဝ်ႈယၢမ်းႁူဝ်ၸႂ်ဢူးပႅမ်ပႆႇမႃးၼႆၼၼ်ႉ ၼႂ်းဝဵင်းၼႆႉ မႂ်းႁၼ်ၽႂ်လႃႇၸၢႆးဢူးပႅမ်ၼႆႉ မႂ်းၸၢႆးႁၼ်တီႈဝႃႈသင်မၼ်း ႁၢင်ႈၵေႃႈႁၢင်ႈလီ ၵႆႉၵေႃႈၵႆႉ မေႃၵူဝ်ယၢမ်ၵူၼ်းထဝ်ႈၵူၼ်းၶႄႇၶဝ်ဢိူဝ်ႈ။ သင်ၽႅၼ်ႇမႄႈဝႃႈတႄႉလီဢိူဝ်ႈ။ ၶႃႈပႆႇၸၢင်ႈဝႃႈမႄႈဢူၺ်း ပၼ်လုၵ်ႈၸၢႆးပႂ်ႉတူၺ်းထႅင်ႈသေၵွၼ်ႇၶႃႈလႄႈမႄႈ။ သၢမ်လေႃးတႄႉ ဝူၼ်ႉပႆႇႁၼ် ၶႂ်ႈၸၼ်ႁႂ်ႈၶၢဝ်းယၢမ်းမၼ်းယၢဝ်းယၢဝ်းၵေႃႈယဝ်ႉ။ ၼၢင်းယိင်းတႄႉ ၼၢင်းယိင်းလီ သမ်ႉမီးဢေႇၼႃႇ ၵေႃႉႁၢင်ႈၶိူင်ႈသမ်ႉၵိုၼ်း ၵေႃႉမၵ်ႉငိုၼ်းသမ်ႉလိူင်ႇ ၵွပ်ႈၼၼ် ပေႃးၵပ်းၵၢႆႇၵၢႆႇလူၺ်ႈလွင်ႈတၢင်းၼၢင်းယိင်းမႃးၼႆ သၢမ်လေႃးဝူၼ်ႉဢမ်ႇပွင်ႇ။ မိူဝ်ႈလဵဝ် သမ်ႉတေဝႃႈဢမ်ႇဝူၼ်ႉၵေႃႈ မႄႈၸဝ်ႈသမ်ႉႁႂ်ႈဢဝ်ၼၢင်းဢူးပႅမ်ဝႃႈၼႆ။ သၢဝ်လဝ်းၵဵင်းတွင်းဢၼ်ႁၢင်ႈလီ မီးတင်းၼမ်ယူႇၵေႃႈ ၵေႃႉဢၼ်လႆႈႁၵ်ႉၸပ်းၸႂ်ၸပ်းၶေႃး သၢမ်လေႃးဢမ်ႇပႆႇႁၼ်ၽႂ်။ သၢမ်လေႃးၵေႃႈ မၼ်းထတ်းသၢင်ၼိူဝ်လွင်ႈတူဝ်ထူပ်းပၢၼ်ဢွၼ်ၸဝ်ႈၵဝ်ႇယဝ်ႉ ပွင်ႇၸႂ်ၼိူဝ်လွင်ႈဝႃႈ လေႃးၵႃႉလူင်ၼႆႉ ငိုၼ်းၶမ်းပဵၼ်ထူၼ်ႈၼိုင်ႈၼႆၵေႃႈတၢင်းၼိုင်ႈ ၵွပ်ႈဢမ်ႇၶႂ်ႈတႄႇၼႃႈႁိူင်း ၵိုၵ်းလူၺ်ႈၵၼ်တင်းၼၢင်းဢူးပႅမ်ၵေႃႈတၢင်းၼိုင်ႈလႄႈ ၸင်ႇလႆႈႁႃလွင်ႈႁႃတၢင်းမၼ်းယူႇ။ မိူဝ်ႈၼႆႉ သၢမ်လေႃးၸင်ႇယွၼ်းဢၼုၺၢတ်ႈတီႈမႄႈမၼ်းသေ တေဢွၵ်ႇၵႂႃႇႁႃၵႃႉႁႃၶၢႆ တၢင်းမိူင်းတႆးပွတ်းႁွင်ႇပုၼ်ႉၼႆယူႇယဝ်ႉ။ ၵႂႃႇၵေႃႈႁႂ်ႈၸဵဝ်းမႃးဢိူဝ်ႈ လုၵ်ႈၸၢႆး ၵူဝ်ဢူးပႅမ်မွင်းမႂ်းၼၼ်ႉၼႃႇ။ မိူဝ်ႈလႆႈငိၼ်းၵႂၢမ်းမႄႈမၼ်းသင်ႇၸိူင်ႉၼႆ တၢင်းၶႂ်ႈၶူဝ် တၢင်းယိၼ်းၵူဝ်ယူႇ။ ဝၢႆးၼၼ်ႉ သၢမ်လေႃးၵေႃႈ ၸင်ႇႁွင်ႉဢဝ်လုၵ်ႈၼွင်ႉတပႄးမၼ်းသေ ၵဵပ်းဢဝ်ၵုတ်ႇၶူဝ်းၶၢႆ သႂ်ႇဝူဝ်းတၢင်ႇ ႁၢင်ႈႁႅၼ်းတႃႇဢွၵ်ႇၶၢဝ်းတၢင်းယူႇယဝ်ႉ။ ႁူဝ်ၼႂ် မိူဝ်ႈဢၼ်လႅတ်ႇဢုၼ်ႇဢုၼ်ႇ သၢမ်လေႃးလႄႈလုၵ်ႈၼွင်ႉၶဝ် ယုၵ်ႉဢဝ်ႁၢပ်ႇၶူဝ်းၶွင် တၢင်ႇလင်ဝူဝ်းသေ ဢွၼ်ၵၼ်လတ်းထိူၼ်ႇလတ်းၶူဝ်း လတ်းမိူဝ်းၵႂႃႇပွတ်းႁွင်ႇၼၼ်ႉယူႇယဝ်ႉ။ သဵင်ႁိင်ႇဝူဝ်းသၢမ်လေႃးၶဝ် သႅပ်ႇပေႉ ၵုင်းၵၢင်း တဵင်းတွင်း ၵဵင်းတွင်း ၼႆသေ ၸမ်ႉပေႃးႁူၼ်လူင်းၵႂႃႇ ၸွမ်းႁူၺ်ႈၸွမ်းလွႆ သဵင်ၼူၵ်ႉသဵင်ၼူဢွၼ်ႇ ၶဝ်ၵေႃႈ ႁၵ်ႉတွၼ်ႈတူင်ႉတၵ်ႉ သူင်ႇသင် ပေႃးမေႃပၼ်းၸွင်ႇၸွင်ႇ ၸွမ်းသၢႆတၢင်းၵႂႃႇမိူင်းတႆးပွတ်းႁွင်ႇၼၼ်ႉယူႇ။ တီႈၶဵဝ်ၸဵင်းၸမ်ႉၸမ်ႉ တီႈဢၼ်မီးၼမ်ႉသႂ်သႂ် သၢမ်လေႃႉၶဝ် ယၢင်ႈၵိၼ်ၶဝ်ႈၼႂ်ယဝ်ႉသေ သိုပ်ႇၶၢဝ်းတၢင်းၵႂႃႇ မိူဝ်ႈၽွင်းလႅတ်ႇမႆႈတဵင်ႈတဵင်ႈၼၼ်ႉယူႇ။ လတ်းထိူၼ်ႇလတ်းႁိူဝ်း လတ်းဝၢၼ်ႈလတ်းသူၼ် ၵွပ်ႈပိူဝ်ႈဢမ်ႇမီးၵူၼ်းႁၢႆႉၵူၼ်းၸူၼ်လႄႈ မိူဝ်ႈၽွင်းၼၼ်ႉ ၵတ်းယဵၼ်လီဝႆႉတႄႉတႄႉ။ ယူႇတီႈသုင်သေ လႆႈႁၼ်မႄႈၼမ်ႉတဵင်းလႄႈ သၼ်လွႆမိူင်းတႆးၼၼ်ႉ ၼႂ်းၸႂ်ဢွၼ်ႇသၢမ်လေႃႉတႄႉ ဢိုၵ်းၼိုၵ်းသေ ပဵၼ်ဝႆႉပိူင်ၼိုင်ႈယဝ်ႉ။ ၵူၺ်းၵႃႈ ၸႂ်ဢွၼ်ႇသဵၼ်ႈၼႆႉ ပႆႇမေႃၸႂ်ထိုင်ၽႂ် သႅဝ်ဢၢႆမွၵ်ႇထိူၼ်ႇဢွၼ်ႇ ဢၼ်မႃးၸွမ်းၵိဝ်ႇလူမ်းယဵၼ်ၼၼ်ႉၵူၺ်းယဝ်ႉ။ ပဵၼ်တီႈလိုဝ်ႈႁိူဝ်ႉၸႂ်လႆႈ လတ်းႁူၺ်ႈလွႆ ႁဵဝ်ၵွင်း ၶၢမ်ႈၵႄး ၽွင်းပၢၵ်ႇတႃႈယဝ်ႉလႄႈ ၶၢဝ်းတၢင်းသၢမ်လေႃႉၶဝ် သမ်ႉပေႃးႁိုင်မႃး 9 မိူဝ်ႉ 10 ဝၼ်းယဝ်ႉ။ မိူဝ်ႈၼႆႉ ႁွတ်ႈထႅဝ်ဝဵင်းမိူင်းယႆ ဢၼ်ဢမ်ႇပေႃးၵႆ ႁူဝ်ယႃႉၼၼ်ႉယဝ်ႉ။ သၢမ်လေႃႉၶဝ် ၶျႃႉၶူဝ်း တီႈထဵင်ၵၢတ်ႇမိူင်းယႆသေ လၢမ်ႇမႃႉလၢမ်ႇဝူဝ်း ႁႅၼ်းၶူဝ်းတႃႇၶၢႆ ၼႂ်ၽုၵ်ႈၼၼ်ႉၵွၼ်ႇ။ ထိုင်ၵၢင်ၼႂ်မႃး ၼႂ်းၵၢတ်ႇမိူင်းယႆ တီႈပႆပေႃးဢမ်ႇၶႂ်ႈမီးလႆႈ ၸိူဝ်းၶႂ်ႈသိုဝ်ႉ ၸိူဝ်းၶႂ်ႈၶၢႆ ၸိူဝ်းမႃးတူၺ်းလၢႆၵေႃႈ ပေႃးပဵၼ်ၶပ်ႉပဵၼ်ၶိူဝ်းဝႆႉယဝ်ႉ။ သၢမ်လေႃႉၶဝ်ၵေႃႈ ၶၢႆပေႃးဢမ်ႇတၼ်း။ မၢဝ်ႇပီႈၵူၼ်းၵႃႉၶဝ်ၵဵင်းတွင်း ပႃးငိုၼ်းၶမ်းတဵမ်ထူင်တဵမ်ထွင်းသေ မိူဝ်ႈပွၵ်ႈၶိုၼ်းၼၼ်ႉ သဵင်ၵႂၢမ်းဢွၼ်ႇၶဝ် ပေႃးႁူၼ်ႈၸွတ်ႇၵႂႃႇ ၸွမ်းႁူၺ်ႈၸွမ်းလွႆၼၼ်ႉယူႇ။ ႁိုင်မႃးၽၢၵ်ႇလိူၼ် 20 ဝၼ်း သၢမ်လေႃႉၶဝ်ပီႈၼွင်ႉ ႁွတ်ႈၽႅဝ်ၶိုၼ်းဝဵင်းၵဵင်းတွင်းယဝ်ႉၵေႃႈ ဝဵင်းမွင်ပေႃးႁၢင်ႈၵိုၼ်း ၵွပ်ႈသၢမ်လေႃႉၶဝ်ၶိုၼ်းၽႅဝ်လႄႈ တႃႈၼမ်ႉဢွၼ်ႇ ဢၼ်ၶႂ်ႈငႅဝ်ငႅဝ်ဝႆႉၼၼ်ႉၵေႃႈ ႁၢင်ႈလီသိူဝ်းမႃးမိူၼ်ၵဝ်ႇၵဝ်ႇယူႇ။ ဢိၼ်းဢိၼ်းဢွၼ်းဢွၼ်း သဵင်ပုင်းႁၢပ်ႇ ဢၼ်ဢိူၼ်းၵႂၢမ်းယူႇ ၼႂ်းၵႄႈတူၼ်ႈယိူဝ်ႈယႃႈ ဢၼ်တူင်ႉတူင်ႉၶွၼ်းၶွၼ်းၼၼ်ႉ။ မီးဝၼ်းၼိုင်ႈ ၼၢႆးသထေးလူင် ၵၼ်ႇထႃႇၵၼ်ႇယုင်ႇ မႅၼ်ႈမိူဝ်ႈၺႃးၵမ်းသၢင်ႇတေႃႇယဝ်ႉ ဝႃႈၼႆသေ လွမ်လွမ်ၶျေႃးဝွၼ်း လၢတ်ႈတေႃႇလုၵ်ႈၸၢႆးမၼ်းထႅင်ႈ။ ယိင်းႁဵတ်းၽၢႆႇၸၢႆး ႁဵတ်းၼမ်ႉၼႆၼႃႇ မီးၼမ်ႉလၢႆလၢႆ ဢမ်ႇမီးၽၢႆႇၵေႃႈ ဢမ်ႇပႆႇမႅၼ်ႈၵွၼ်ႇ မႄႈဝႃႈ။ မိူဝ်ႈလဵဝ်ၼႆႉ လုၵ်ႈၸၢႆးၵဝ် လီမီးၵေႃႉၵဵပ်းတူႉၵဵပ်းႁွမ်ယဝ်ႉဢိူဝ်ႈ။ ဢမ်ႇပႄႉႁႂ်ႈၸူႉငိုၼ်းႁွမ်ၶမ်း ဢၼ်လႂ်တၢၼ်ႇၼၼ်ႉၵွၼ်ႇ မႄႈႁဝ်းၵေႃႈ။ ဢိူဝ်ႈ လုၵ်ႈၸၢႆးၵေႃႈ ဢမ်ႇၸႂ်ႈဝႃႈၵေႃႉလဵၵ်ႉယဝ်ႉၼႃႇလူး လီမီးၵေႃႉမီးၵူႈယဝ်ႉဢိူဝ်ႈ။ ၶႃႈပႆႇၸၢင်ႈဝႃႈမႄႈ။ ဝၢႆးၼၼ်ႉ သၢမ်လေႃႉၵေႃႉၼိုင်ႈ ဢမ်ႇပေႃးၵႆႉတိတ်းႁိူၼ်းယဝ်ႉ ၵူဝ်မႄႈမၼ်းႁိုဝ် ၵူဝ်လႆႈမေးႁိုဝ်ၼႆ သၢမ်လေႃႉၵေႃႈ ဝူၼ်ႉဢမ်ႇပွင်ႇလႆႈယူႇ။ ၼင်ႇႁိုဝ်တေဢမ်ႇလႆႈငိၼ်း သၢမ်လေႃႉႁူၶႂ်ႈပၢႆႈႁိူၼ်းယူႇၵူၺ်းယဝ်ႉ။ ၵွပ်ႈၼၼ် သၢမ်လေႃႉၶဝ် ၸင်ႇႁၢင်ႈႁႅၼ်းဢဝ်ၵုၼ်ႇၶူဝ်းဢၢင်ႇဝူဝ်းသေ ဢွၵ်ႇၶၢဝ်းတၢင်းထႅင်ႈယူႇ။ သၢမ်လေႃႉၶဝ် လတ်းႁႆႈလတ်းၼႃး သိုပ်ႇပၢင်လူင်ယဝ်ႉလၢႆးၶႃႈ ၶၢမ်ႈတႃႈၼမ်ႉသေ ၶိုင်ၵုၼ်ႇမုင်ႈတူၺ်းႁၼ် ႁူၺ်ႈမူၼ်ႇၼွင်း ပေႃးပဵၼ်ၶၢပ်ႈပဵၼ်ၶၢပ်ႈ ၸွမ်းတၢပ်ႈလွႆၸၼ်ႉလူင် လွႆၸၢင်ႉမိူင်းၵိုင်ၼၼ်ႉ ပဵၼ်ဢၼ်လီ မုင်ႈလီလွမ်။ သၢမ်လေႃႉၶဝ် ႁွတ်ႈၽႅဝ်မိူင်းၵိုင်သေ ၶျႃႉၶူဝ်းလၢမ်ႇဝူဝ်း တီႈႁိမ်းၵွင်းမူးလူင် ဝဵင်းမိူင်းၵိုင်ၼၼ်ႉယူႇ။ ၼၢင်းဢူးပဵမ်ႇၼႆႉ ၼႂ်းဝဵင်းမိူင်းၵိုင် ပဵၼ်သၢဝ်ဢၼ်ႁၢင်ႈလီလဝ်းလီသေပိူၼ်ႈယဝ်ႉ။ ႁၢင်ႈၵေႃႈငၢမ်း ၵႂၢမ်းၵေႃႈဝၢၼ် ႁဵတ်းၵၢၼ်ၵေႃႈၵႆႉ သမ်ႉမေႃဝႆႉဢိင်ႇသရေႇ ၼိမ်လီလႄႈ ၽႂ်ႁၼ်ၼိုင်ႈပွၵ်ႈ ၶႂ်ႈၶိုၼ်းငွၵ်ႈသၢမ်ၵမ်း ၽႂ်ႁၼ်ၵေႃႈယွင်ႈဢၢပ်ႈမၼ်းၼၢင်းတႄႉတႄႉ။ ၽူႈၸၢႆးၵေႃႉမႃးငွၵ်ႈမႃးႁၼ် ၸိူဝ်းမႃးလၢတ်ႈပူၼ်ႉလၢတ်ႈပႅတ်ႈၵေႃႈ ဢူးပဵမ်ႇပႆႇတွၼ်ႉထုၵ်ႇတႃမႅၼ်ႈၸႂ် လူၼ်ႉလူၼ်ႉလိူဝ်လိူဝ်သေပွၵ်ႈ။ ၵွပ်ႈၼၼ် ၼႂ်းမၢၵ်ႇႁူဝ်ၸႂ်ဢွၼ်ႇ ဢူးပဵမ်ႇတႄႉ ၵေႃႉၸၢႆးဢၼ်လႆႈႁၵ်ႉၼႆၼၼ်ႉ ယင်းပႆႇပၼ်တီႈယူႇလႆႈလူးၵွၼ်ႇ။ လၵ်းလၵ်းလၢႆးလၢႆး ဝၢႆးဝၼ်း တီႈၽင်ႇတဵင်းမိူဝ်ႈၼႆႉ ဢမ်ႇယၢမ်ႈလႆႈငိၼ်းသေ လႆႈငိၼ်းသဵင်ၵႂၢမ်းဢွၼ်ႇ သဵင်ပီႇဢွၼ်ႇ လူင်လွင်ႈၸွမ်းႁွင်ႇၼမ်ႉမႃး တွင်ႈသႂ်ႇႁူ ၸုမ်းဢူးပဵမ်ႇၶဝ်ၼၼ်ႉယဝ်ႉ။ ပဵမ်ႇၶဝ်တင်းလၢတ်ႈယဝ်ႉ ယွၵ်ႇၵၼ်သေ ၽႅဝ်ၵႂႃႇႁိမ်းၸမ် သၢမ်လေႃႉၶဝ်ၼၼ်ႉလႄႈ ဢၼ်ဢမ်ႇထၢင်ႇသေဢိတ်း ၵိုင်ႉၵၢင်ႉပဵၼ်မႃး ၽႅပ်ႉၽႅပ်ႉ မိူဝ်ႈမၢၵ်ႇတႃလႆႈတုမ်ႉတိူဝ်ႉ လေႃႇၺႃးမႅၼ်ႈၵၼ်ၼၼ်ႉ ၼႂ်းမၢၵ်ႇႁူဝ်ၸႂ် ဢမ်ႇတွၼ်ႉလႆႈ ဝၢၼ်ႇၸိူဝ်ႉၽၼ်းႁၵ်ႉမႃးသေပွၵ်ႈ။ ယၢမ်းၼၼ်ႉ ၸမ်ယႃႈႁၢၵ်ႈၵိၼ် ၽုၺ်ႇယႂ်ႇမၢၵ်ႈၽႄႈတိုၼ်းမႃးၵမ်းလဵဝ်။ ၼၢင်းၶဝ်လုၵ်ႉတီႈလႂ်မႃး တေၵႂႃႇလႂ်ၼႆႉ။ ဢမ်ႇၵႂႃႇလႂ်မႃးၶႃႈ။ သဵင်ပီႇပီႈၶဝ် ဝၢၼ်ႁူၼႃႇလႄႈ တင်ႈၸႂ်မႃးထွမ်ႇၶႃႈဢေႃႈ။ သင်ဝႃႈပီႈၵေႃႉပဝ်ႇပီႇ ၼၢင်းသမ်ႉဢိူၼ်းၵႂၢမ်းၸွမ်းၼႆ ၶႅၼ်းတေဝၢၼ်ႁူဢိူဝ်ႈ။ ဢိူဝ်ႈ ၼွင်ႉဢမ်ႇမေႃႁွင်ႉၵႂၢမ်းလီ သဵင်ဝၢၼ် ဢမ်ႇလိူဝ်ပီႈ ပေႃးပဵၼ်ၸဝ်ႈပီႇၶႃႈလေႃႇ။ ၸိုဝ်ႈပီႈယင်းဢမ်ႇၸႂ်ႈ ပီႈၸဝ်ႈပီႇလႄႈ ပေႃးၼၼ် ဝႃႈႁိုဝ်ၶႃႈလႃႇ။ ပီႈသၢမ်လေႃႉၵဵင်းတွင်းၼႆဢိူဝ်ႈ။ ၸိုဝ်ႈၼၢင်းလူး ပီႈယင်းပႆႇလႆႈႁူႉ။ ၸိုဝ်ႈယိင်းႁွင်ႉဝႃႈ ဢူးပဵမ်ႇၼႆၶႃႈဢေႃႈပီႈ။ ၼႂ်းၸႂ်ဢွၼ်ႇသၢမ်လေႃႉ ၸိုင်လွင်ႈႁူဝ်ၸႂ်တူင်ႉၼိုင် ဢမ်ႇမိူၼ်ၵူႈၽဝ်ႇ မဝ်ႇၼိမ်တဵၼ်ႈၶွၼ်ႈ တွၼ်းလိူဝ်သေ ၵုပ်ႉပွၵ်ႈယူႇယဝ်ႉ။ သဵင်မႄႈၼမ်ႉတဵင်း ၽင်ႇဝဵင်းမိူင်းၵိုင်လႄႈ သဵင်ႁူၼ်ႉသဵင်ၶူဝ် မၢဝ်ႇလႄႈသၢဝ်ၶဝ်ၼၼ်ႉၵေႃႈ ႁိမ်ဢူၼ်ၵၼ်မေႃးဝႆႉယူႇမိူၼ်ၼၼ်။ ၼႃႈၶၢဝ်ပၢင်ႇသႂ်သႂ် မိူၼ်ၼင်ႇမွၵ်ႇဢွၼ်ႇ ႁတ်းႁတ်းလႅတ်ႇတီႈႁူဝ်ၼႂ်ၼၼ်ႉ ၵွမ်ႉႁၼ်ၵၼ်မိူဝ်ႈလဵဝ်ၼႆၵူၺ်းၵေႃႈ မိူၼ်လႆႈမိုတ်ႈၵၼ် ၸဵမ်လႂ်ၸဵမ်လဵၵ်ႉ လပ်းတႃၵေႃႈႁၼ် မိုၼ်းတႃၵေႃႈႁၼ် ဢမ်ႇဢွၵ်ႇၼႂ်းတႃသၢမ်လေႃးလႆႈယူႇ။ ဝၼ်းၼိုင်ႈ သၢမ်လေႃးလႆႈထူပ်းႁၼ် ဢူးပဵင်ႇၶဝ်ထႅင်ႈ တီႈတႃႈၼမ်ႉၼႆလႄႈ တီႈတႃႈၼမ်ႉၼၼ်ႉလႄႈ ဝၢႆးလႆႈၽၢတ်ႇယၢၼ်ၼၢင်းသေ ၼႂ်းၸႂ်ပီႈၼႆႉ ပဵၼ်ဝႆႉမဵဝ်းၼိုင်ႈဢိူဝ်ႈ။ ပီႈသၢမ်လေႃး လၢတ်ႈသင်ၵေႃႈဢမ်ႇႁူႉ။ တႄႉဢိူဝ်ႈ ပီႈ တႄႉဢိူဝ်ႈ ဢူးပဵင်ႇ ပီႈဢမ်ႇလႅၼ်။ ၼႂ်းၸႂ်ဢူးပဵင်ႇသမ်ႉ လႆႈပဵၼ်ဝႆႉၸိူင်ႉႁိုဝ်ၼႆ ပေႃးဢမ်ႇႁတ်းလၢတ်ႈၼႄပီႈယဝ်ႉ။ လၢတ်ႈလႄႈ ယႃႇႁႂ်ႈပီႈလႆႈၶၢမ်ႇၸႂ်ဝႆႉ ႁႂ်ႈပေႃးလႅင်းၸႂ်သေလႃႈ။ ဢူးပဵင်ႇဢမ်ႇမေႃလၢတ်ႈၶႃႈဢေႃႈပီႈ။ ၼမ်ႉတဵင်းဢူၺ် မႂ်းယႃႇပေမေႃးထွမ်ႇပီႈသၢမ်လေႃးသူလၢတ်ႈဢိတ်းၼိုင်ႈၵွၼ်ႇ။ ပီႈလႆႈႁၵ်ႉမႅၼ်ႈဢူးပဵင်ႇတႄႉယဝ်ႉ ပီႈဢူၺ်။ ၵူဝ်ဢိူဝ်ႈ ပေႃးပီႈၽၢတ်ႇမိူဝ်းၶိုၼ်းၼႆ ၵူဝ်မီးဢူးပဵင်ႇၵေႃႉလဵဝ်ၵူၺ်းဢိူဝ်ႈ။ လွင်ႈၵူဝ်လႆႈၽၢတ်ႇ မိူၼ်ၼင်ႇၵေႃႉငဝ်း ဢၼ်ၸပ်းႁွမ်းၸွမ်းပႆပႃးလင် လွင်ႈလႆႈႁၵ်ႉၼၼ်ႉ ယဵၼ်းပဵၼ်ၽူႈၶဵမ်ၵေႃႉလႆႈႁၵ်ႉၵၼ် ၸိူဝ်းၶဝ်သၢမ်လေႃး လႄႈ ဢူးပဵင်ႇၼၼ်ႉယဝ်ႉ။ မိူဝ်ႈတၼ်းဝၼ်းလီဝၼ်းၼိုင်ႈ ၸုမ်းသၢမ်လေႃးၶဝ် မိူဝ်းလႄႇၽႅဝ်ႁိူၼ်းၼၢင်းဢူးပဵင်ႇၶဝ် တင်းပေႃႈမႄႈဢူးပဵင်ႇၶဝ် တၵ်ႉလီတၵ်ႉၸႃႉၵၼ်သေ ၶုၼ်သၢမ်လေႃးၸင်ႇလၢတ်ႈၼႄ လွင်ႈၶဝ်လႆႈႁၵ်ႉၵၼ် တင်းၼၢင်းဢူးပဵင်ႇၼၼ်ႉလႄႈ ယွၼ်ႉႁႂ်ႈလႆႈပဵၼ်ႁေႃပဵၼ်ႁိူၼ်း ၵူပ်ႉၵူႈယူႇလူၺ်ႈၸွမ်းၵၼ်ၼႆယဝ်ႉ။ ပေႃးၸၢႆးႁၵ်ႉၵၼ်ၼႆတႄႉ လုင်းၶဝ်ႁိုဝ်ၸၢင်ႈဝႃႈသင်။ ဢေႃႈ ဢၢၼ်းႁႂ်ႈမိူၼ်ၼင်ႇလုၵ်ႈၼင်ႇမႄႈတႄႉၶႃႈဢေႃႈ ႁႂ်ႈပဵၼ်တီႈမၢႆတွင်းၼႆ သၢမ်လေႃးၶဝ် ဢဝ်ၶမ်းၸွႆႉၼိုင်ႈ ငိုၼ်း 3000 ဢၢပ်ႈပၼ်ပေႃႈမႄႈၼၢင်းဢူးပဵင်ႇလႄႈ ပေႃႈၼၢင်းဢူးပဵင်ႇၵေႃႈ ႁပ်ႉဢဝ်သေ မၵ်းမၼ်ႈပၼ် ဝၼ်းပၢင်ၶႅၵ်ႇ ၵူပ်ႉၵူႈဢူးပဵင်ႇလႄႈ သၢမ်လေႃးၶဝ်ယူႇယဝ်ႉ။ မိူဝ်ႈဝၼ်းပွႆးပၢင်ၶႅၵ်ႇ ၵူပ်ႉၵူႈၼၼ်ႉ သဵင်ၵႂၢမ်းလႄႈ သဵင်ႁူၼ်ႉသဵင်ၶူဝ် ပေႃးမေႃးပၼ်းလူင်ၵႂႃႇသဵင်ႈၼၼ်ႉယဝ်ႉ။ ၶၢဝ်းတၢင်းႁၵ်ႉ ဢူးပဵင်ႇသၢမ်လေႃးၶဝ် လႆႈမႃးၶူပ်ႇပီလိူၼ်လိူၼ်ယူႇယဝ်ႉ။ မိူဝ်ႈဢူးပဵင်ႇၸပ်းသၼ်ႇထေႇလႆႈ 4 လိူၼ်ၼၼ်ႉ သၢမ်လေႃးႁူၵ်းၸႂ်လႆႈ ပေႃႈမႄႈမၼ်းတၢင်းႁိူၼ်းၵဵင်းတွင်းၼၼ်ႉတႄႉလႄႈ ဢမ်ႇႁိုင်သင် ပီႈတေၶိုၼ်းမႃးႁႃဢူးပဵင်ႇယူႇ။ ပီႈဢမ်ႇႁွင်ႉဢူးပဵင်ႇႁိုဝ်ၼေႃ။ တေႃႈပီႈၵႂႃႇၵႃႉၼိုင်ႈၸူဝ်ႈၼိုင်ႈၵႅပ်ႉၵူၺ်းၵေႃႈ ဢူးပဵင်ႇၶုၵ်းၸႂ်လႆႈပီႈၵႃႈႁိုဝ်။ ၵမ်းၼႆႉၵေႃႈ ဢူးပဵင်ႇဢမ်ႇပေႉယိူၼ်ႉၸႂ် မွင်းထႃႈပီႈလႆႈယဝ်ႉ။ ပီႈဢီးလူဢူးပဵင်ႇဢိူဝ်ႈ တႃႇၵႂႃႇတႃႇမႃး ၶၢၼ်ၸႂ်လႄႈ ပီႈဝႃႈၵူၺ်း ပီႈၶႅၼ်းၶႂ်ႈႁွင်ႉမိူဝ်းဢိူဝ်ႈ ဢူးပဵင်ႇ။ ပေႃးၼၼ် ပီႈႁွင်ႉယူႇၼေႃႈ ၸူမ်းတႄႉၶႃႈ။ သၢမ်လေႃးလႄႈ ဢူးပဵင်ႇၶဝ် ၸင်ႇယွၼ်းႁႂ်ႈပေႃႈမႄႈသွင်ၸဝ်ႈၶဝ် ၶဝ်ႈၸႂ် ပူတ်းပွႆႇဝၢင်းၶွင်ပၼ်သေ ၶဝ်ၵေႃႈၸင်ႇဢွၼ်ၵၼ်ၵၼ်ႇတေႃးပေႃႈမႄႈသွင်ၸဝ်ႈၵေႃႈ ႁႂ်ႈဢဝ်ၶႃႈၸႂ်ႉၵူၼ်းသွႆသေ ပူတ်းပွႆႇဝၢင်းၶွင်ပၼ်ယူႇ။ ၶၢဝ်းမိူင်းၵိုင်လႄႈ ၵဵင်းတွင်းၼၼ်ႉ တၢင်းႁၵ်ႉဢွၼ်ႇသေ သၢမ်လေႃးၶဝ်တႄႉ ဢမ်ႇႁိပ်ႈဢမ်ႇၼႅတ်ႈသင် သိုပ်ႇၶၢဝ်းတၢင်းတႄႉ သုတ်းတီႈဝဵင်းလူင်ၵဵင်းတွင်းယဝ်ႉ။ မႄႈၸဝ်ႈသၢမ်လေႃး ပေႃးဝႃႈလႆႈမုင်ႈႁၼ် ၼၢင်းဢူးပဵင်ႇၸွမ်းမႃးၼႆ ၼႂ်းၸႂ်ၵိုတ်းဝူၼ်ႉ တေႃးသလူၼ်ႉဢွၵ်ႇမႃးသေၵေႃႈ ၵႅင်သေဝႃႈ မႃးလႄႈ မႃးလႄႈ ၵၢၼ်းပႂ်ႉမွင်း လုၵ်ႈပႂ်ႉမႄႈယူႇ ၵမ်းလႂ် ဝၼ်းလႂ်တေမႃးၼႆယူႇ။ ယုမ်ႉၶူဝ်တၵ်ႉလၢတ်ႈ ၼင်ႇႁိုဝ်တေမႅၼ်ႈထႃႈၸႂ်ၼၼ်ႉ လုၵ်ႈၸၢႆးၵဝ်ယင်းမေႃႁႃမႄႈၼုမ်ႇလဝ်ႈၶၢဝ်လီတၢၼ်ႇၼႆႉၼေႃ။ ဢိူဝ်ႈ မႄႈႁဝ်းၵေႃႈ ႁဵတ်းၼၼ်ဢမ်ႇပေႃးႁိုင် ထိုင်ဝႃႈဝၼ်းၼိုင်ႈ လၵ်းလၵ်းလၢႆးလၢႆး ၼၢႆးလူင်ၵၼ်ႇထႃႇၵၼ်ႇယုင်ႇ ႁဵတ်းသူင်ႇၶဝ်ႈၽၵ်း သႂ်ႇၶဵမ်ပၵ်းဝႆႉၼႂ်းၶဝ်ႈလႄႈ မူင်ႇတႅင်းပၵ်းမိုဝ်း ဢူးပဵင်ႇဢၢင်ႈ ယၵ်ႉၶူတ်ႉၵိၼ်ၶဝ်ႈၼၼ်ႉယူႇ။ ဢူဝ်း ၽြႃးပဵၼ်ၸဝ်ႈ သႅၼ်ပဵၼ်သႅင်ဢၼ်မီးလႃႇ။ ဢလူဝ်း မႄႈႁူၺ်း သူၸိူဝ်းႁုင်ၶဝ်ႈႁဵတ်းသင်ဢမ်ႇတူၺ်းလီလီ ၶဵမ်သင်လႄႈ မႃးမီးၼႂ်းဝၢၼ်ႇၶဝ်ႈၼႆႉ ၵႂႃႇသဵင်ႈ ၵႂႃႇသႂ်ႇယႃႈယႃမၼ်းသေလႄႈမႄႈ။ ၶွပ်ႈၸဝ်ႈၽူဝ်ၵႂႃႇၵႃႉ ဢမ်ႇႁူႉယင်းမီးလႂ် ဢမ်ႇၸၢင်ႈတိူင်ႇပၢင်ႇၽႂ်လႄႈ လွမ်လွမ်တိူင်ႇပၢင်ႇၶႃႈၸႂ်ႉ သတိယူႇပႂ်ႉလီလီၼၼ်ႉယဝ်ႉ။ ဝၢႆးသၢမ်လေႃးၽႅဝ်ႁိူၼ်းၶိုၼ်းယဝ်ႉ လႆႈငိၼ်းသဵင်မၼ်းၸဝ်ႈပွင်ႉလႃႇဝႃႈ ၶိတ်ႈ ဢေႃႈ ပၢၼ်ဝႆႉယဝ်ႉ။ ၵေႃႉႁၢင်ႈၵေႃႉတူဝ် မႃႇၼႃႉယႂ်ႇထၢၼ်ႇၼၼ်ႉ ဢၼ်ပိူၼ်ႈႁႃပၼ်ဢမ်ႇဢဝ် မီးလုၵ်ႈၸၢႆးၵေႃႉလဵဝ်ၵေႃႈ ဝႃႈယၢပ်ႇလိူဝ်ၵႂၢမ်းၼႃႇလူင်မေႃႈ။ သၢမ်လေႃးၵေႃႈ ပဵၼ်ဢၼ်ဝူၼ်ႉၵႂၢင်ႈၸႂ်တႄႉတႄႉ သမ်ႉဝႃႈတေၽိတ်းမႄႈၼႆၵေႃႈ ပဵၼ်ၵေႃႉၵိူတ်ႇဢွၵ်ႇလဵင်ႉလူ ႁႂ်ႈပဵၼ်ၵူၼ်းမႃး တႄႇဝႃႈဢမ်ႇတွပ်ႇ ၵႄႈၶႆၼႆၵေႃႈ သမ်ႉပၼ်ပဵၼ်တၢင်းမႆႈၼႃႇလႄႈ မႄႈႁဝ်းၵေႃႈ ပႄႉၶႂ်ႈႁဵတ်းႁႂ်ႈလုၵ်ႈၸၢႆးလႆႈၶၢၼ်ၸႂ်တႃႇၼႆႉ ဢၼ်မႄႈႁဝ်းၶႃႈႁႂ်ႈဢဝ်ၼၼ်ႉ သုတ်းတီႈဝႃႈၶႃႈလုၵ်ႈၸၢႆးဢမ်ႇၶႂ်ႈလႆႈၼႆ။ ၸၢမ်လေႃးၵေႃႈလႆႈပႃးတေႃးသႃႉသေ လၢတ်ႈတေႃႇမႄႈမၼ်းၸဝ်ႈၸိူင်ႉၼႆၼႆလႄႈ ဢၼ်လႆႈမီးဝႆႉ လွင်ႈဢမ်ႇထုၵ်ႇၸႂ် ၼႂ်းၵႄႈၵၢင် မႄႈလႄႈလုၵ်ႈၼၼ်ႉ လိူဝ်ၵဝ်ႇမႃးၵူႈမိူဝ်ႈၵူႈဝၼ်းယူႇယဝ်ႉ။ ဢေႃႈ မႄႈဢိူၺ်း ပေႃးမႄႈႁဝ်းလႆႈႁၼ်ၼႃႈလၢၼ်ဢွၼ်ႇမႄႈႁဝ်းမႃးၵေႃႈ ၶႄႈတေႁၵ်ႉ ၶႄႈတေဢီးလူ ပူႇပဵမ်ႇမႃးႁိုဝ်ဢမ်ႇႁူႉ။ ၵူၺ်းၵႃႈ မႄႈသၢမ်လေႃးတႄႉ ဢမ်ႇပဵၼ်မႃးမိူၼ်ၼင်ႇသၢမ်လေႃးမုင်ႈမွင်းဝႆႉၼႆလႄႈ ပေႃးဝႃႈလႆႈႁၼ်ၼၢင်းဢူးပဵမ်ႇ တူဝ်ၼၵ်းယႂ်ႇမႃးၵႃႈႁိုဝ်ၵေႃႈ ၶႅၼ်းၶၢၼ်ႉႁၼ် ဢမ်ႇထုၵ်ႇၸႂ်ၵႃႈၼၼ်ႉယဝ်ႉ။ ပဵမ်ႇၸင်ႇဢဝ်ၼႆႉၵႂႃႇ ၼၢင်းဢမ်ႇလူဝ်ႇႁဵတ်းၵၢၼ်သင်ယဝ်ႉၼႃႇ။ ၼၢင်းၵေႃႈဢမ်ႇမိူၼ်မိူဝ်ႈၵူႈပွၵ်ႈယဝ်ႉလူး။ ပီႈၵေႃႈ ပေႃးၵႂႃႇၵပ်းမႄႈပွၵ်ႈမႃးႁေၵေႃႈ ယႃႇၵႂႃႇလႂ်ထႅင်ႈယဝ်ႉၼႃႇ။ မႃးယူႇႁိမ်းၸမ်ဢူးပဵမ်ႇတႃႇသေႇလႃႈ။ ဢူးပဵမ်ႇၸႂ်ထိုင်ပီႈဢေႃႈ။ ႁႂ်ႈဢူးပဵမ်ႇမီးႁႅင်းၸႂ်ၼၼ်ႉ ပီႈတေၸဵဝ်းပွၵ်ႈမႃးယူႇႁိမ်းၸမ်တႃႇသေႇဢိူဝ်ႈၼႃႇ။ ၵိတ်ႉလႃႉႁွမ်ဢူၺ်း ၸင်ႇသူၸၢင်ႈသူင်ႇၵႂၢမ်းၸွမ်းၸႅဝ်ႁွမ်ႁွမ်ၵႂႃႇၼႆ မိူဝ်းမွၵ်ႇပၼ်ပီႈႁဝ်းဝႃႈ ယႃႇၼၢၼ်းမႃးၼႆၽွင်ႈၼႃႇ။ မိူဝ်ႈၼႂ်ၼိုင်ႈ ၼၢႆးလူင်ၵၼ်ႇထႃႇၵၼ်ႇယုင်ႇ ၸင်ႇၶျေႃးဝွၼ်း ႁႂ်ႈၼၢင်းဢူးပဵမ်ႇ ယၢၼ်ႁိူၼ်းသေ လွမ်ၵႅၼ်ႇႁဵတ်းၶဵၼ်သႂ်ႇဝႆႉတၢင်းလင်ယူႇ။ လုၵ်ႈယိင်းမႄႈႁဝ်း တေလီၶၢၼ်ႉဢိူဝ်ႈၼႆႉ ႁွင်ႉဢဝ်ၼၢင်းၶဝ်သေ ၵႂႃႇလဵၼ်ႈတႃႈပူၼ်ႉလႄႈမႄႈ ၵႂႃႇလဵၼ်ႈပျေႃႇပျေႃႇသိူဝ်းသိူဝ်းၵၼ်ၼႃႇ။ ၼၢႆးၵၼ်ႇထႃႇၵၼ်ႇယုင်ႇ တေလႆႈၶိုင်လွင်ႈမိူၵ်ႈလွင်ႈၵဵၵ်ႈၸဝ်ႈၵဝ်ႇယဝ်ႉလႄႈ ဝႃႈလၵ်ႉလွမ် ၸူမ်းသိူဝ်းဝႆႉယူႇ။ ဝၢႆးလပ်းတႃလုၵ်ႈပႂ်ႉယဝ်ႉၼၼ်ႉ ဢမ်ႇႁွင်ႉၶႃႈၸႂ်ႉၵေႃႉလႂ် ၶိုင်ပွင်ယူႇတၢင်းၼႂ်ႁင်းမၼ်းၵူၺ်းယဝ်ႉ။ ၵၢင်ဝၼ်းၶႂ်ႈၸႂ်ႉ ဢမ်ႇႁၢၼ်ႉဢမ်ႇလီ လိုမ်းတၢင်းၶီသေယဝ်ႉ ယွၵ်ႇတုမ်ႉတွၵ်ႇၵၼ် ပွၵ်ႈမႃးၼၼ်ႉ ပိူၼ်ႈဝႃႈ ဢမ်ႇပေႃးသူးတွၼ်ႈလႆႈဢွၵ်ႇလႄႈ ၸိူင်ႉၼႆလႄႈ ပွၵ်ႈၼႆႉ ၼၢင်းဢူးပဵမ်ႇၶဝ် ပဵၼ်ဢၼ်မူၼ်ႈသိူဝ်းသေ သဵင်ၶူဝ်မေႃးပၼ်းလူင်ၶဝ်ႈႁိူၼ်းမႃးယဝ်ႉ။ ဢူးပဵမ်ႇၵေႃႈ မိူဝ်ႈၽၢတ်ႇၵေႃႉမၼ်းသေ ယၢင်ႈၶိုၼ်ႈႁိူၼ်းၵႂႃႇၼၼ်ႉ ဢၼ်ၽဝႃႉဢွၼ်ႇမၼ်း လႆႈလပ်းသိင်ႇၵႂႃႇၵမ်းၼိုင်ႈ။ ၵလူၵ်ႉ ဢလူဝ်း ပီႈၼၢင်းဢူးပဵမ်ႇ ပီႈ ဢမ်ႇမီးၼေႃႈ ႁႅၼ်းၶူဝ်းသွင်ၶိူဝ်လႃႈ ႁဝ်းတေသိုပ်ႇၵႂႃႇ တေဢမ်ႇလီယဝ်ႉ ႁဝ်းမိူဝ်းၶိုၼ်းမိူဝ်ႈလဵဝ်ၼႆႉလႃႈ သူဢိူၺ်း။ ဢူးပဵမ်ႇ တူၵ်းတူၵ်းတိူဝ်ႉ ၺႃးၶၢတ်ႇၺႃးၼၢမ် ဢဝ်ႁူဝ်ၽတ်ႉၺႃးသႂ်ႇ တုမ်မႆႉဢွၼ်ႇ လိူတ်ႈဢွၵ်ႇယၢင် လိုမ်းတူဝ် လုၵ်ႉတိုၼ်ႇမႃးသေ ထၢမ်ႁႃသၢမ်လေႃး ဢမ်ႇႁၼ်ၵေႃႈပိူင်ၼိုင်ႈ ၵေႃႈပွင်ႇၸႂ်ၼိူဝ်ပိူၼ်ႈႁဵတ်းၶဵၼ်သႂ်ႇၵေႃႈပိူင်ၼိုင်ႈလႄႈ ၸင်ႇဢွၼ်ၵၼ်မိူဝ်းၶိုၼ်းမိူင်းၵိုင်ၵမ်းလဵဝ်ယူႇယဝ်ႉ။ ပီႈဢိူၺ်း ဢူးပဵမ်ႇဢမ်ႇထၢင်ႇ ပဵၼ်ပွၵ်ႈလိုၼ်းသုတ်းလႃႈ ပွၵ်ႈၼႆႉတေဢမ်ႇလႆႈႁၼ်ထႅင်ႈယဝ်ႉႁိုဝ်ၼေႃႈ။ ပီႈဢမ်ႇႁူႉထိုင်ပီႈမီးလႂ် ဢမ်ႇဢူးပဵမ်ႇပေႉႁၢႆႉတႃႇၼႆႉ။ ၵူၺ်းၵႃႈ ၶေႃႈၵႂၢမ်းဢူးပဵမ်ႇၼၼ်ႉ သၢမ်လေႃးဢမ်ႇငိၼ်းလႆႈ ၽႂ်ဢမ်ႇငိၼ်းလႆႈယူႇ ၵေႃႉႁၵ်ႉဢမ်ႇႁၼ်တၢၼ်ႇၸႂ် မိူဝ်ႈပွၵ်ႈၶိုၼ်းၼၼ်ႉၼႃႇ ၵၢၼ်ႉယုၵ်ႉတိၼ်ဢွၼ်ႇ ၶွၼ်ႈႁႅင်းသေ ၶၢႆႇပႆမိူဝ်းယူႇၸိူင်ႉၼၼ် ၵွပ်ႈလႆႈတူၵ်းလူၼ်ႉသေ ၸဵပ်းၵႅၼ်ႇႁႅင်းၼႃႇလႄႈ တိူဝ်ႉမႅၼ်ႈၼႂ်းတွင်ႉၼႂ်းသႆႈ ဢၼ်လႆႈမီးဝႆႉသၼ်ႇထေႇ ပႆႇတူဝ်ႈပႆႇတဵမ်ၼၼ်ႉၵေႃႈ ၵိူတ်ႇမႃးယူႇ။ ယွၼ်ႉတူၵ်းမႃး ယင်းဢမ်ႇပႃးသဵင်ႁွင်ႉသဵင်ႁႆႈ ပၼ်ပဵၼ်တၢင်းမႆႈ ဝေႇတၼႃႇ ၸဵပ်းတူဝ်ၸဵပ်းၸႂ်တႄႉၼေႃႈ ပီႈဢိူၺ်း။ မႃးႁႃဢူးပဵမ်ႇလႃႈ တူၺ်းႁႃပေႃႈမႄႈလႄႈၸဝ်ႈၽူဝ် မိူဝ်ႈဢမ်ႇႁၼ်ၽႂ်ၼၼ်ႉ ပႄႉမႃးဢွၼ်ႇႁွႆႈမွင်ၸႂ်။ လုၵ်ႈဢိူၺ်း ႁွင်ႉႁႃပေႃႈၸၢႆးလႃႈ မႄႈတေၵႂႃႇယဝ်ႉ။ ဢူးပဵမ်ႇယဵၼ်ႉၵၼ်ႈဢမ်ႇလႆႈ ဢိုတ်းႁႂ်ႈပေႇဢူၵ်းပေႇၸႂ်သေ ဢဝ်တၢင်ႇဝႆႉၼိူဝ်တေႃႇလွၵ်ႈ ႁႂ်ႈႁွင်ႉမွၵ်ႇဝႃႈ ပဵၼ်လုၵ်ႈၸၢႆးပေႃႈၼႆ ပေႃႈဢိူၺ်း ပေႃႈဢိူၺ်း။ တင်ႈတႄႇမိူဝ်ႈၸဝ်ႈဢူးပဵမ်ႇ ႁႂ်ႈႁွင်ႉႁႃပေႃႈၼၼ်ႉမႃးသေ ၼူၵ်ႉတွင်ႉလေႃးဢွၼ်ႇၵေႃႈ ၸင်ႇလႆႈႁွင်ႉၶိုၼ်ႈႁွင်ႉလွင်ႈ ႁႃပေႃႈသၢမ်လေႃးမႃး သဵင်လိပ်းသဵင်ၶဵဝ်ယူႇ။ လုၵ်ႈယိင်းမႄႈမႃးယဝ်ႉႁႃႉ။ ၼႄႈ မႄႈဢိူၺ်းမႄႈ လုၵ်ႈယိင်း လုၵ်ႈယိင်း။ ၵွပ်ႈဢွၵ်ႇလိူတ်ႈဢွၵ်ႇယၢင်မႃးၼမ်ၼႃႇၵေႃႈပိူင်ၼိုင်ႈ ၵွပ်ႈပိူဝ်ႈႁိူဝ်ႉဢူၼ်ႈၼူၼ်းၸႂ်ၼႃႇၵေႃႈပိူင်ၼိုင်ႈလႄႈ မိူဝ်ႈလႆႈႁၼ်ၼႃႈမႄႈမၼ်းၼၢင်းၼၼ်ႉ ပဵၼ်ဢၼ်ၸႂ်လဵၵ်ႉၶေႃးၶူမ် ဢမ်ႇၸၢင်ႈလၢတ်ႈၵႂၢမ်းသင်သေ ၵိုင်ႉၵၢင်ႉလိုမ်းတူဝ် လပ်းတႃလိုမ်းမိူင်းၵႂႃႇယူႇယဝ်ႉ။ လုၵ်ႈယိင်းမႄႈပဵၼ်သင် လုၵ်ႈယိင်း လုၵ်ႈယိင်း ႁဵတ်းသင်လႄႈပဵၼ်ၼႆလႃႇ ဢမ်ႇလုၵ်ႉလၢတ်ႈတေႃႇမႄႈယဝ်ႉလႃႇၼႆ။ ယၢမ်းၼၼ်ႉ သၢမ်လေႃးဢွၵ်ႇတၢင်းၶိုၼ်းၵေႃႈ ႁွတ်ႈၽႅဝ်မႃး မႄႈ မႄႈ ဢမ်ႇႁၼ်ဢူးပဵမ်ႇၶဝ်ၵႂႃႇလႂ်ယဝ်ႉလႃႇ။ ၵဝ်ၵေႃႈဢမ်ႇႁူႉလူင် ၶဝ်ပဵၼ်သင် ၶဝ်တေၵႂႃႇလႂ် ယင်းဢမ်ႇမႃးလၢတ်ႈၵဝ်လႄႈ။ ၼင်ႇၵဝ်ၼႆႉ ပဵၼ်ၵူၼ်းပႂ်ႉတူၺ်းမေးပိူၼ်ႈၵေႃႈဢမ်ႇၸႂ်ႈ။ ဢမ်ႇလႆႈႁၼ်ဢူးပဵမ်ႇမီးႁိူၼ်းလႄႈ ထၢမ်တူၺ်းမႄႈၸဝ်ႈၵဝ်ႇ လႆႈငိၼ်းတွပ်ႇၶိုၼ်းၸိူင်ႉၼႆၼၼ်ႉ သၢမ်လေႃးတူၵ်းၸႂ် လိူတ်ႇမႆႈၵႂႃႇၵမ်းလဵဝ်။ ႁႃတူၺ်းတၢင်းလႂ်ၵေႃႈ သၢမ်လေႃးၵေႃႈဢမ်ႇႁၼ် သမ်ႉလႆႈႁၼ်လိူတ်ႈၼုၵ်ႉၵုၵ်ႉဝႆႉၸွမ်းၶိုၼ်ႈၼၼ်ႉၼႆလႄႈ သၢမ်လေႃးၸင်ႇပွင်ႇၸႂ် လွင်ႈမႄႈၸဝ်ႈႁဵတ်းၶဵၼ်သႂ်ႇ ထိုင်တီႈဢမ်ႇယူႇလႆႈသေ သမ်ႉပေႃးလႆႈဢွၼ်ၵၼ် ပွၵ်ႈမိူဝ်းၶိုၼ်းမိူင်းၵိုင်ၼႆၼၼ်ႉ သၢမ်လေႃးၸင်ႇၽုၺ်ႇတိူၵ်ႈ ဢဝ်ငိုၼ်းၶမ်းသႂ်ႇထူင်သေ ၶီႇမႃႉလမ်းၸွမ်း ဢူးပဵမ်ႇၶဝ်ၶိုၼ်းၵမ်းလဵဝ်ယူႇယဝ်ႉ။ ၽႅဝ်ၵႂႃႇတီႈထိူၼ်ႇလိုၵ်ႉ ဢူးပဵမ်ႇဢဝ်လုၵ်ႈဢွၼ်ႇတၢင်ႇဝႆႉၼိူဝ်တုမ်တေႃႇလွၵ်ႇၼၼ်ႉလႄႈ မိူဝ်ႈတွင်ႉလေႃးၼူၵ်ႉဢွၼ်ႇ ဢိၼ်ဢႅၼ်ႇသႅၼ်ႇႁွင်ႉႁႃပေႃႈမၼ်းၼၼ်ႉ သၢမ်လေႃးလႆႈမႆႈ ဢမ်ႇႁႆႈၵေႃႈ ၼမ်ႉတႃလႆႈတူၵ်းမႃးယူႇယဝ်ႉ။ ၸၢႆးဢိူၺ်း ပေႃႈမႃးႁႃဢိူဝ်ႈ။ မႄႈလုၵ်ႈၸၢႆးလူး ၵႂႃႇလႂ်ယဝ်ႉလႃႇ။ လွင်ႈႁၵ်ႉ လွင်ႈဢီးလူ လွင်ႈၸႂ်ထိုင် လွင်ႈမႆႈၸႂ် ဢၼ်ပဵၼ်မႃးၼိူဝ်လုၵ်ႈမႄႈၵူႈလွင်ႈလွင်ႈၼၼ်ႉ မႃးၵပ်ႉႁပ်ႉၸဵပ်းမၢၵ်ႇႁူဝ်ၸႂ်သၢမ်လေႃး ပေႃးတၢၼ်ႇလုၵ်ႈဝၼ်းတၼ်းဢွၵ်ႇမိူဝ်ႈလဵဝ်ၵၼ် 10 လုၵ်ႈလႄႈ သၢမ်လေႃးၵေႃႈၸင်ႇႁိပ်ႈၼႅတ်ႈ ၽတ်ႉမႃႉမၼ်းသေ ထိုင်တီႈႁႅင်းမႃႉမၼ်းၵေႃႈ ၶၢတ်ႇသဵင်ႈၵႂႃႇသေ လူမ်ႉတၢႆၵႂႃႇယူႇယဝ်ႉ။ ဝၢႆးၼၼ်ႉ သၢမ်လေႃးၵေႃႈ ၸင်ႇယုၵ်ႉတိၼ် သိုပ်ႇၶၢဝ်းတၢင်းၵႂႃႇထႅင်ႈ။ ဢူးပဵမ်ႇဢိူၺ်း ပီႈတေမႃးယူႇၸမ် ပီႈႁၵ်ႉၼွင်ႉတႃႇသေႇယဝ်ႉၼႃႈ။ ၸမ်ထိုင်မိူင်းၵိုင် ၸႂ်ထိုင်ၸႂ်မႆႈ ၵွပ်ႈပိူဝ်ႈၶႂ်ႈႁၼ်ၼႃႈၵေႃႉႁၵ်ႉ ႁၼ်ပိူၼ်ႈတၵ်းၼမ်ႉတမ်ၶဝ်ႈ ၵူၼ်းသမ်ႉပေႃးၶိုၼ်းဢိုၵ်းဢိုၵ်း ထႅင်ႈႁႅင်းမၢၵ်ႇႁူဝ်ၸႂ် လိူတ်ႈလူင်ၸဝ်ႈၵဝ်ႇ သမ်ႉပေႃးတွတ်ႇပိုၵ်းပိုၵ်းယဝ်ႉ။ ယႃႇပေၸႂ်သေၵမ်း သၢမ်လေႃးမႃးယဝ်ႉႁေး ၵေႃႉသဵင်ၵေႃႉသဵင်ယဝ်ႉ ဝႆႉၸႂ်လီလီလႃႈ သၢမ်လေႃး။ ဢူးပဵမ်ႇဢိူၺ်း ၼၢင်းမီးလႂ် သၢမ်လေႃးယႃႇၵႂႃႇ သၢမ်လေႃးယႃႇၶဝ်ႈၵႂႃႇ။ ပိူၼ်ႈလၢတ်ႈပိူၼ်ႈႁၢမ်ႈ ၸီးတၢၼ်ႇႁိုဝ်ၵေႃႈ သၢမ်လေႃးဢမ်ႇငိၼ်းလႆႈ ၸႂ်ဢၼ်ၶႂ်ႈႁၼ်ၶႂ်ႈႁႃၵေႃႉႁၵ်ႉၼၼ်ႉ လိူဝ်လူၼ်ႉပူၼ်ႉဢွၵ်ႇၼႂ်းၶွၵ်ႈမၢၵ်ႇႁူဝ်ၸႂ်မႃးယဝ်ႉလႄႈ ဢၼ်ပိူၼ်ႈၵႅတ်ႇၶွင်ႁႄႉၵင်ႈ ပႃႈၼႃႈတူဝ်ၵဝ်ႇၼၼ်ႉ သၢမ်လေႃးၸင်ႇဢဝ်ငိုၼ်းၶမ်း သိူဝ်ႇတၢင်းတိုၵ်ႉၶၢတ်ႇသေ ၽင်ၶဝ်ႈႁွတ်ႈၽႅဝ်တီႈဢူးပဵမ်ႇၼွၼ်းယဵၼ်ဝႆႉၼၼ်ႉယူႇ။ ဢူးပဵမ်ႇဢိူၺ်း ပီႈမႃးယဝ်ႉ ပီႈယင်းငိၼ်းယူႇ ဢူးပဵမ်ႇလၢတ်ႈပီႈ ႁၵ်ႉပီႈယူႇၼႆၼၼ်ႉတႄႉဢိူဝ်ႈၼေႃႈ။ ပီႈလႆႈမႃးႁၼ် တူဝ်ဢၼ်ဢမ်ႇမီးၸႂ်ဢူးပဵမ်ႇၼၼ်ႉ သၢမ်လေႃးထိုင်ၸႂ်ထိုင်ၶေႃးၼႃႇလႄႈ ၵူၺ်းၵႃႈ ဢူးပဵမ်ႇဢိူၺ်း ပီႈတေႁဵတ်းႁိုဝ်ယူႇ ၵႂႃႇၵေႃႉလဵဝ် ပီႈတေၸွမ်းမႃးႁဵတ်းၵေႃႉၼၢင်းဢိူဝ်ႈ။ သၢမ်လေႃးဢဝ်ၶၢဝ်းယၢမ်းလီ မိူဝ်ႈပိူၼ်ႈတိုၵ်ႉႁိမ်ၵၼ်ဢဝ်ငိုၼ်းၶမ်းယူႇၼၼ်ႉလႄႈ တႅပ်းတတ်းသဵၼ်ႈၸႂ်သေ ႁဵတ်းၵၢၼ်ဢဝ်တူဝ်ၸႂ်ၸဝ်ႈၵဝ်ႇ ဢၢပ်ႈပၼ်တီႈၵေႃႉႁၵ်ႉၵႂႃႇလုမ်းလုမ်းယူႇယဝ်ႉ။ ဝၢႆးၼၼ်ႉ ဢမ်ႇႁိုင် ၼၢႆးလူင်ၵၼ်ႇထႃႉၵၼ်ႇယုင်ႇ ထိုင်မႃးပႃးတင်းမႆႉၵၢၼ်းသၢမ်ပွင်ႈ ဢမ်ႇၼႅင်ၸႂ်သင် ၼိူဝ်တၢင်းႁဵတ်းၸဝ်ႈၵဝ်ႇသေ မဝ်ႇၵႃး ဢဝ်မႃးၶႅၼ်ႈၵၢင်ၶဝ်သေ ၸွမ်းႁဵတ်းၶဵၼ်တေႃႇႁွတ်ႈ ၽၢႆႇပူၼ်ႉၶူင်းၵၢင်ၼၼ်ႉယူႇ။ ယၢမ်းလဵဝ် ၸင်ႇလႆႈႁၼ် လၢဝ်ဢၼ်လႅင်းယူႇၼိူဝ်ၵၢင်ႁၢဝ်သွင်လုၵ်ႈ ဢၼ်မီးတင်းၵၢၼ်းသၢမ်တႃ ႁႄႉၶၢင်ႈၵၢင်ၶဝ်ဝႆႉၼၼ်ႉ ႁဵတ်းပဵၼ်သၢၵ်ႈသေႇ တၢင်းႁၵ်ႉဢူးပဵမ်ႇလႄႈ သၢမ်လေႃးၶဝ်ဝႆႉယူႇယဝ်ႉ။